ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းၶၢဝ်ႇငၢဝ်းၼႂ်းမိူင်းမၢၼ်ႈ မိူဝ်ႈလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၶႃႈ ၶဝ်ၵေႃႉၼိုင်ႈ ယူႇၼႂ်းထႃႇၼႃႉၵူၼ်းမိူင်းႁႂ်ႈလႅတ်းၶႃႈၼေႃႈ။ ၵၢၼ်ၸိူဝ်ႉၸၢတ်ႈ ႁူဝ်ၵၢၼ်မိူင်းၼႆႉ မီးသိတ်ႉမီးသဵင် တီႈတေလႆႈမႃးဢွၵ်ႇမႃးလၢတ်ႈၵူႈၵေႃႉလႄႈၶႃႈၼေႃႈ။ ၵွပ်ႈဝႃႈမၼ်းပဵၼ် ၼႅဝ်းပရႃႉၶျႃးထိပတႆး တွင်ႈမီးသိတ်ႉမီးသဵင် တီႈဢွၵ်ႇမႃးလၢတ်ႈလႆႈၵူႈမဵဝ်းၶႃႈ တႃႇၵၢၼ်ၸိူဝ်ႉၸၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းထိုင်ၵုမ်းၽုၵ်ႇၵူႈၵေႃႉၶႃႈ။ ပေႃးဝႃႈတေလၢတ်ႈၵၢၼ်မိူင်းၼေႃႈ ၵၢၼ်ၸိူဝ်ႉၸၢတ်ႈၼႆႉၵေႃႈ ယႃႇပေဢိင်ပိုင်ႈၸုမ်းလႂ်ၸုမ်းၼိုင်ႈသေလႄႈ ႁဵတ်းၵၢၼ်ၶႃႈၼေႃႈ။ ဢမ်ႇဝႃႈၵၢၼ်သိုၵ်း ဢမ်ႇဝႃႈပႃႇတီႇၶႃႈၼေႃႈ ယူႇၼႂ်းထႃႇၼႃႉၵူၼ်းမိူင်းႁႂ်ႈလႄႈ ယူႇၼႂ်းၵၢၼ်ၸိူဝ်ႉၸၢတ်ႈ လႄႈၵေႃႈႁဵတ်းၶႃႈၼေႃႈ။ ဢၼ်ၼၼ်ႉ ႁဝ်းတေလႆႈပႆၵႂႃႇၵႆႁႂ်ႈလႄႈ ပႆၵႂႃႇယၢဝ်းၶႃႈၼေႃႈ။ ယွၼ်ႉဝႃႈ ယိၼ်းၸူမ်းၵူႈၵေႃႉ တီႈႁၵ်ႉၸိူဝ်ႉၸၢတ်ႈႁႂ်ႈလႄႈႁဵတ်းၼႆၵေႃႈ မၢင်ၸိူဝ်းဢၼ်ႁၵ်ႉၸိူဝ်ႉၸၢတ်ႈ 100% ၵေႃႈတိုၵ်ႉမီးၼမ်တႄႉတႄႉၶႃႈၼေႃႈ ၼႂ်းမိူင်းတႆးႁဝ်းၼႆႉ။ ၵွပ်ႈၼၼ်လႄႈၼႃႇ ပေႃးႁဝ်းတေႁဵတ်းၸိူင်ႉႁိုဝ်ၼႆ ႁဝ်းမေႃတူၺ်းၸွမ်းၶႃႈၼေႃႈ။ တီႈပိူၼ်ႈပေႉၵိၼ်ႁဝ်းမႃး ပီယၢဝ်းၶၢဝ်းႁိုင်ၼႆၵေႃႈ ႁဝ်းလႆႈႁၼ်ၽၢပ်ႈၶွင်သိုၵ်းႁဝ်း ပႃႇတီႇႁဝ်း ၵူၼ်းဢၼ်တီႈႁၵ်ႉၸိူဝ်ႉၸၢတ်ႈႁႂ်ႈလႄႈ လႆႈလူႉႁၢႆတၢႆၵႂႃႇၼႆၵေႃႈ မီးၼမ်တႄႉတႄႉၶႃႈ။ ဢၼ်တိုၵ်ႉတီႈယူႇတၢင်းလင်ႁႂ်ႈလႄႈ မႅၵ်ႇၵွင်ႈ ယိပ်းၵွင်ႈယိပ်းၵၢင်ႇ ဢၼ်တိုၵ်ႉတေႃႇသူႈမႃးၼႆၵေႃႈ ဢၼ်ႁၵ်ႉၸိူဝ်ႉၸၢတ်ႈတႄႉတႄႉၼႆၵေႃႈ တိုၵ်ႉမီးၼမ်တႄႉတႄႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်သုၼ်ႇၼိုင်ႈၶႃႈ။ ဢၼ်ၼႆႉၵေႃႈ ဢမ်ႇလႆႈမႃးသႄႉၼႄးၽႂ်ၶႃႈၼႃႇ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ၵၼ် ႁိုဝ်ဝႃႈ ပၼ်တၢင်းႁၼ်ထိုင်ၼႆႉ ၶွမ်းမႅၼ်ႉမႃးလႆႈၶႃႈ။ ပဵၼ်ၸိူင်ႉႁိုဝ် ၶႂ်ႈမူၼ်ႉမႄး ႁိုဝ်ဝႃႈ ၶႂ်ႈထွမ်ႇၸိူင်ႉႁိုဝ်ထႅင်ႈ ၵၢၼ်ၸိူဝ်ႉၸၢတ်ႈ ပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ ၶႃႈၵေႃႈ ဢွၵ်ႇၶလိပ်ႉႁႅၵ်ႈၶႃႈၼေႃႈ ၼႂ်းၵၢၼ်ဝၢၼ်ႈၵၢၼ်မိူင်း။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၼၼ်လႄႈၼႆႉ ၶႃႈၵေႃႈ ယူႇၼႂ်းထႃႇၼႃႉၵူၼ်းမိူင်းၵေႃႉၼိုင်ႈ တိုၵ်းသူၼ်းၵူၼ်းမိူင်းၶႃႈ ႁႂ်ႈပီႈၼွင်ႉၵူၼ်းမိူင်းႁဝ်း ပွင်ႇၸႂ်ၵၢၼ်ၸိူဝ်ႉၸၢတ်ႈၼမ်ၼမ်ဝႃႈ ၸိူဝ်းယူႇၼွၵ်ႈမိူင်းၼႆႉ ၼႂ်းမိူင်းၼႆႉၵေႃႈ ႁႂ်ႈမေႃတူၺ်းၶႃႈ။ ႁိုဝ်ဝႃႈ ရတ်ႉထပၢၼ်း ႁိုဝ်ဝႃႈ ဢၸူဝ်းယႃႉ ပိူၼ်ႈႁဵတ်းႁိုဝ်လူလႄၵူၼ်းမိူင်းႁဝ်းၶႃႈၼေႃႈ။ မိူၼ်မိူင်းမၢၼ်ႈတႄႉ မၼ်းဢမ်ႇမီးၶႃႈ။ မိူင်းႁူမ်ႈတုမ်ၸႅတ်ႈၸၢင်ႇၼႆႉ မၼ်းၶႄႈပဵၼ်ၸိုဝ်ႈမၼ်းၵူၺ်းၶႃႈၼေႃႈ။ မၢၼ်ႈၶဝ်ဢမ်ႇယွမ်းႁဵတ်းၶႃႈ။ တၢႆပဵၼ်တၢႆၶႃႈ။ မၼ်းမိူၼ်ၼင်ႇ မိူဝ်ႈလဵဝ် တႆးႁဝ်းဢမ်ႇၶဝ်ႈၵၼ်ၼႆၵေႃႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မၢၼ်ႈၵေႃႈ ၶဝ်တိုၼ်းယွမ်းၶႃႈ၊ ၶဝ်ဢမ်ႇယွမ်းႁဵတ်းၶႃႈ မိူင်းႁူမ်ႈတုမ်ၸႅတ်ႈၸၢင်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလဵပ်ႈႁဵၼ်းၵၼ်ၼမ်ၼမ်ၶႃႈ။ ၵွပ်ႈၼၼ် ႁဵတ်းသင်ၶဝ်ဢမ်ႇယွမ်းႁဵတ်းလႆႈၼႆ မိူင်းႁူမ်ႈတုမ်ၾႅတ်ႇတရႄႇၼႆႉၵေႃႈ မၼ်းၵေႃႈမႃးယွၵ်ႇပီႈၼွင်ႉၵူႈၸၢဝ်းၶိူဝ်းၶႃႈၼေႃႈ။ မၼ်းၶႄႈမီးၸိုဝ်ႈမၼ်းၵူၺ်းၶႃႈ။ ၵမ်းၼႆႉၵေႃႈ NCA ၵေႃႈလူႉလူင်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈဝူၼ်ႉဢဝ်ႁင်းမၼ်းၶႃႈၼေႃႈ။ NCA ၵေႃႈလူႉ ၵမ်းၼႆႉတေႁိုဝ်တေႃႇၶႃႈ ၵႂႃႇတၢင်းၼႃႈၼႆႉ ဢမ်ႇဝႃႈသိုၵ်းႁဝ်းၸုမ်းလႂ်ၶႃႈ ယွၼ်းႁႂ်ႈဝူၼ်ႉၵၼ် ၸဵၼ်းၸႃးၵၼ်ၼမ်ၼမ်ႁႂ်ႈလႆႈ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ပေႃးဢဝ်ၸုမ်းၵေႃႈၸုမ်းမႂ်းႁႂ်ႈလႆႈႁဵတ်းၼႆၵေႃႈ မၼ်းတေပဵၼ်ၼႆၵႂႃႇလီလီၶႃႈ။ ဢမ်ႇဝႃႈၸုမ်းလႂ်ၶႃႈၼေႃႈ။ ၵွပ်ႈၼၼ်လႄႈ တႆးႁဝ်းၼႆႉလႄႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ၸိုဝ်ႈသဵင်တေယႂ်ႇ တႄႇဝႃႈၸုမ်းမၼ်းၵေႃႈၼမ်ၶႃႈၼေႃႈ။ ဢမ်ႇဝႃႈပႃႇတီႇ ဢမ်ႇဝႃႈသိုၵ်း ဢမ်ႇဝႃႈၼၵ်ႉၵၢၼ်မိူင်းၶႃႈၼေႃႈ။ ဢမ်ႇဝႃႈၸုမ်းဢွၼ်ႇၸုမ်းဢိတ်းၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၸၢဝ်းၶိူဝ်းပိူၼ်ႈ တေမီးၸုမ်းလဵၵ်ႉလဵၵ်ႉၼွၵ်ႈလွၵ်ႈဢွၼ်ႇၵူၺ်းၼႆ ပိူၼ်ႈယိုတ်းလႆႈၶွင်ၽႂ်ၶွင်မၼ်းလႄႈ ၵွပ်ႈဝႃႈပိူၼ်ႈမီးၵူၼ်းၶိူဝ်းလဵဝ်ၵူၺ်းၶႃႈၼေႃႈ။ တီႈတႄႉ တႆးႁဝ်းၵေႃႈ မီးၶိူဝ်းလဵဝ်ၵူၺ်းၼႆ ယင်းတိုၵ်ႉၶႂ်ႈမႃးတႅၵ်ႇယုင်ႈတႅၵ်ႇယႅၵ်ႈၵၼ်ၼႆၵေႃႈ ၽၢၵ်ႇထိုင်ၵူႈၵေႃႉၶႃႈ။ ဢၼ်ၼႆႉပဵၼ်ၶလိပ်ႉႁႅၵ်ႈၶႃႈၼေႃႈ။ ပေႃးၶႂ်ႈထွမ်ႇၵေႃႈ တိတ်းတၢမ်းၸွမ်းဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သင်ၶႃႈ မၢၼ်ႈၶဝ်လႆႈယိုတ်းယဝ်ႉၶႃႈ။ မိူဝ်ႈဝႃး မိူဝ်ႈသိုၼ်းၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈ 2 ၼႆႉၵေႃႈ လဵပ်ႈလွႆးယဝ်ႉၶႃႈ။ ပႂ်ႉတူၺ်းၸွမ်းၶႃႈၼေႃႈ။ 1 ပီတဵမ်တဵမ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။